မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးလၢတ်ႈၼႄပၼ် ၵႂၢမ်းလၢတ်ႈလိၵ်ႈၶႄႇ မၢႆ 3 ၼႆၶႃႈၼေႃႈ။ ၼမ်ႇပၢတ်ႉ 1 对不起 ၼႆၶႃႈၼေႃႈ။ ၶႂၢင်းပၼ်ဢိတ်းၼိုင်ႈၼႆၶႃႈ ၼႆၶႃႈၼေႃႈ။ ႁဝ်း မိူၼ်ၸိူင်ႉဝႃႈ ႁဝ်းယွၼ်းတၢင်းၽိတ်းပိူၼ်ႈၼႆၶႃႈ။ 对不起 ၶႂၢင်းပၼ်ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ ၼမ်ႇပၢတ်ႉ 2 没关系 ၼႆၶႃႈၼေႃႈ။ 没关系 ဢမ်ႇပဵၼ်သင်ၶႃႈ ၼႆၶႃႈၼေႃႈ။ 没关系 ဢမ်ႇပဵၼ်သင်ၶႃႈ ၼႆၶႃႈၼေႃႈ။ ၼမ်ႇပၢတ်ႉ 3 再见 မွၼ်းမွၼ်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸွင်ႇၶႂ်ႈၶိုၼ်းထူပ်းၵၼ်ထႅင်ႈၶႃႈ ၼႆၵေႃႈလႆႈၶႃႈၼေႃႈ။ 再见 ၸွင်ႇၶႂ်ႈၶိုၼ်းထူပ်းၵၼ်ထႅင်ႈၶႃႈ ၼႆၶႃႈၼေႃႈ။ 再见 ၸွင်ႇၶႂ်ႈၶိုၼ်းထူပ်းၵၼ်ထႅင်ႈၶႃႈ မွၼ်းမွၼ်း ၼႆၶႃႈၼေႃႈ။ ၼမ်ႇပၢတ်ႉ 4 不客气 ၼႆၶႃႈၼေႃႈ။ 不客气 တေဝႃႈ ယိၼ်းလီၶႃႈဢေႃႈ လႆႈယူႇၶႃႈ ယိၼ်းလီၶႃႈ ယိၼ်းလီၶႃႈ။ 不客气 ၼႆၶႃႈၼေႃႈ။ 不客气 ယိၼ်းလီၶႃႈ။ ၼမ်ႇပၢတ်ႉ 5 谢谢 ၼႆၶႃႈၼေႃႈ။ 谢谢 ယိၼ်းၸူမ်းယဝ်ႉၶႃႈ တေဝႃႈ 谢谢 ယိၼ်းၸူမ်းယဝ်ႉၶႃႈ ၼႆၶႃႈၼေႃႈ။ ၼမ်ႇပၢတ်ႉ 6 ၼႆၶႃႈၼေႃႈ။ 明天见 ထူပ်းၵၼ် မိူဝ်ႈၽုၵ်ႈထူပ်းၵၼ်ထႅင်ႈ ၼႆၶႃႈၼေႃႈ။ မိူဝ်ႈၽုၵ်ႈထူပ်းၵၼ်ၶႃႈ ၼႆၶႃႈၼေႃႈ။ 明天见 ၼႆၶႃႈၼေႃႈ။ မိူဝ်ႈၽုၵ်ႈထူပ်းၵၼ်ထႅင်ႈ ၼႆၶႃႈၼေႃႈ။ ၼမ်ႇပၢတ်ႉ 7 ၼႆၶႃႈၼေႃႈ။ 怎么样 တေႁဵတ်းႁိုဝ် ၼႆၶႃႈၼေႃႈ။ 怎么样 ပဵၼ်ၸိူင်ႉႁိုဝ် 怎么样 ၼႆၶႃႈၼေႃႈ။ 怎么样 တေႁဵတ်းၸိူင်ႉႁိုဝ်လႃႇ ၼႆၶႃႈၼေႃႈ။ ၼမ်ႇပၢတ်ႉ 8 ၼႆၶႃႈၼေႃႈ။ 抱歉，我忘了。抱歉 ၼႆၵေႃႈ မၼ်းမိူၼ်ၸိူင်ႉ 道歉 对不起 ၵွၼ်ႇၶႃႈၼေႃႈ။ ၶႂၢင်းပၼ်ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ 我忘了 ၶႃႈလိုမ်းၵႂႃႇဢေႃႈ ၼႆ။ 抱歉，我忘了 ၶႂၢင်းပၼ်ဢိတ်းၼိုင်ႈၶႃႈ လိုမ်းၵႂႃႇၶႃႈဢေႃႈ ၼႆၶႃႈၼေႃႈ။ 抱歉，我忘了 ၶႂၢင်းပၼ်ဢိတ်းၼိုင်ႈၶႃႈ လိုမ်းၵႂႃႇၶႃႈဢေႃႈ ၼႆၶႃႈၼေႃႈ။